မႂ်ႇသုင်ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇသႅၼ်းမီႇတီႇယႃႇၶဝ်တင်းသဵင်ႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 1 လိူၼ်ထူၼ်ႈ 6 2025 ၼႆႉၶႃႈ။ တွၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉ တေတၢင်ႇၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ တၢင်းၽၢႆႇတပ်ႉသိုၵ်းဝႃႉ UWSA တပ်ႉၸုမ်း 171 ၼႄၽၢင်ႁၢင်ႈသိုၵ်းၼႆႉၶႃႈၼေႃႈ ဝၢႆးသေ ၸွမ်ၽွင်းၵေႃႉၵဝ်ႇမိူင်းထႆး ၼႄၶဝ်ပဵၼ်ၸုမ်းႁဵတ်းဢွၵ်ႇယႃႈမဝ်းၵမ်ၼႆႉၶႃႈဢေႃႈ။ တေတၢင်ႇၶၢဝ်ႇငၢဝ်းၼႆႉသေၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇၼႆႉၶႃႈ။ ၼႂ်းၵႄႈၵၢင်လွင်ႈသေၼႄ တပ်ႉသိုၵ်းဝႃႉ UWSA ပဵၼ်ၸုမ်းဢၼ်ႁဵတ်းဢွၵ်ႇယႃႈမဝ်းၵမ်လႄႈ ၶုတ်းႁႄႈႁႃယၢပ်ႇ ၼႂ်းပိုၼ်ႉတီႈသိုၵ်းဝႃႉ ၸိုင်ႈတႆးပွတ်းဢွၵ်ႇၶူင်းၼႆႉ တုမ်ႉတိူဝ်ႉလွင်ႈႁူမ်ႇလူမ်ႈလႄႈ ပၢႆးယူႇလီၵူၼ်းမိူင်းၼႆႉၶႃႈဢေႃႈ။ တပ်ႉသိုၵ်းဝႃႉ UWSA ၼႂ်းပိုၼ်ႉတီႈတပ်ႉၸုမ်း 171 မိူင်းတႆးပွတ်းၸၢၼ်း ၸတ်းႁဵတ်းပၢင်ၼႄၽၢင်ႁၢင်ႈသိုၵ်း ပၢင်လူင်းၵၢၼ်သွၼ်သိုၵ်းမႂ်ႇၶဝ်ထႅင်ႈၼႆႉၶႃႈ။ ၵဵဝ်ႇၵပ်းလွင်ႈၼႆႉ တၢင်းသိုဝ်ႇၶၢဝ်ႇဝႃႉ ၼိဝ်းလႅၼ်း ဢွၵ်ႇၶၢဝ်ႇဝႆႉဝႃႈ ၼႂ်းပၢင်ၼႄၽၢင်ႁၢင်ႈသိုၵ်း ဝႃႉပွတ်းၸၢၼ်း 171 ၼႆႉ တေမီးပၢင်ၼႄၶိူင်ႈၵွင်ႈၵၢင်ႇ ၼႄၼမ်ႉၵတ်ႉၵၢၼ်တိုၵ်း ဢၼ်မီးၽူႈၸၢႆးလႄႈၽူႈယိင်း ၶဝ်ႈပႃးၸွမ်းၼၼ်ႉသေလႄႈ လႆႈၵဵပ်းၸူႉသိုၵ်းမႂ်ႇ 2000 ၵေႃႉ တီႈၼႂ်းၸိုင်ႈတႆးပွတ်းႁွင်ႇလႄႈပွတ်းဢွၵ်ႇ ဝႃႈၼႆၶႃႈ။ ယွၼ်ႉပိူဝ်ႈတပ်ႉသိုၵ်းဝႃႉ UWSA ပွတ်းၸၢၼ်း ႁူမ်ႈမိုဝ်းၵၼ်တင်း ၶွမ်ႇပၼီႇၶႄႇသေလႄႈ ၵၢၼ်ၶုတ်းႁႄႈႁႃယၢပ်ႇ ၼႂ်းပိုၼ်ႉတီႈလွႆလၢင်း မိူင်းတႆးပွတ်းဢွၵ်ႇ ဢၼ်ႁၢင်ႇၵႆၵၼ်တင်းလႅၼ်လိၼ်ထႆး မွၵ်ႈ 25 လၵ်းၼၼ်ႉ ဢၼ်တေႃႇၼႃႈၵၼ်တင်း ဝဵင်းမႄႈဢၢႆး ၸႄႈဝဵင်းၵဵင်းမႆႇၼၼ်ႉသေလႄႈ ႁဵတ်းႁႂ်ႈမႄႈၼမ်ႉၵူၵ်းလႄႈ မႄႈၼမ်ႉသၢႆ ၼႂ်းမိူင်းထႆး ဢမ်ႇမူတ်းသႂ်သေလႄႈ ႁဵတ်းႁႂ်ႈၵူၼ်းမိူင်းလႆႈမႆႈၸႂ် တႃႇပၢႆးယူႇလီၼႆၶႃႈ။ မိူဝ်ႈပူၼ်ႉမႃးဢမ်ႇႁိုင်သင်ၼႆႉ ၸွမ်ၽွင်းလူင်ၵေႃႉၵဝ်ႇမိူင်းထႆး ထၵ်ႉသိၼ် ၶျိၼ်ႇၼဝတ်ႉ တုၵ်းယွၼ်းႁႂ်ႈၽဵဝ်ႈမူၺ်ႉ ၸုမ်းၵႃႉယႃႈမဝ်းၵမ် တပ်ႉသိုၵ်းဝႃႉၶဝ်သေဢမ်ႇၵႃး ၸုမ်းတူင်ႉၼိုင်တူင်ႇဝူင်းၵူၼ်းၶဝ်ၵေႃႈ ဢွၼ်ၵၼ်တုၵ်းယွၼ်းႁႂ်ႈမိပ်ႇဢီးၽဵဝ်ႈမူၺ်ႉ ၸုမ်းယႃႈမဝ်းၵမ်ဝႃႉၶဝ်ၼႆၶႃႈ။ ၼွၵ်ႈလိူဝ်သေၼႆႉၵေႃႈ မိူဝ်ႈၼႂ်းလိူၼ်ထူၼ်ႈ 3 ဝၼ်းထီႉ 9 ၼၼ်ႉၵေႃႈ တပ်ႉသိုၵ်းဝႃႉ UWSA တပ်ႉၸုမ်း 318 ဢၼ်ပၵ်းတီႈမိူင်းတႆးပွတ်းဢွၵ်ႇ လႆႈၸတ်းႁဵတ်းပၢင်လူင်းၵၢၼ်သွၼ်သိုၵ်း ဢၼ်မီးၸၢဝ်းၶိူဝ်း ၶၢင် လႃးႁူႇ တႆး ဝႃႉ ဢႃႇၶႃႇ လီႇသေႃး ၶဝ်ႈပႃးၸွမ်း တီႈဝၢၼ်ႈဢႃႇႁၢၼ်း ၸႄႈတွၼ်ႈႁူဝ်ပၢင်ႇၼၼ်ႉယူႇၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈပဵၼ်တပ်ႉသိုၵ်းဝႃႉၶဝ် ၼႄၽၢင်ႁၢင်ႈသိုၵ်း ဝၢႆးသေတၢင်းၽၢႆႇမိူင်းထႆး မီးလွင်ႈၸီႉၼႄဝႃႈ တၢင်းၽၢႆႇတပ်ႉသိုၵ်းဝႃႉၶဝ်ၼႆႉ ပဵၼ်ၸုမ်းဢၼ်ႁဵတ်းဢွၵ်ႇယႃႈမဝ်းၵမ်ၼႆၶႃႈ။ လိူဝ်သေၼၼ်ႉၵေႃႈ ၸီႉၼႄပႃးတၢင်းၽၢႆႇသိုၵ်းဝႃႉၶဝ် ၶုတ်းၶမ်းလႄႈ ႁဵတ်းႁႂ်ႈၵူၼ်းမိူင်းထႆးၶဝ် လႆႈထူပ်းတၢင်းယၢပ်ႇၽိုတ်ႇၼႆၼေႃႈ။ ႁဵတ်းႁႂ်ႈသၢၼ်မူၼႂ်းၼမ်ႉမႄႈၼမ်ႉၵူၵ်း ၼမ်လိူဝ်ႁႅင်း ဢမ်ႇဝႃႈတေပဵၼ်ပႃဝႃႇၸိူဝ်းၼႆႉၵေႃႈ လူႉတၢႆၸွမ်း။ ၵူၼ်းမိူင်းၵေႃႈ ဢမ်ႇၸၢင်ႈႁႃပႃၵိၼ် ဢမ်ႇၸၢင်ႈႁဵတ်းၵိၼ်ၵၢၼ်လဵင်ႉတွင်ႉလႄႈ ဢမ်ႇၸၢင်ႈၸႂ်ႉတိုဝ်းၼမ်ႉ ၼႂ်းမႄႈၼမ်ႉၵူၵ်းၼႆႉၼႆၶႃႈၼေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ၵူၼ်းဢမ်ႇႁူႉၽၢႆႇ ပိုၼ်ၽႄႈမၢင်ငိုၼ်း ဢၼ်မီးလိၵ်ႈတိုၵ်းသူၼ်း ႁႂ်ႈၼႄၵၢင်ၸႂ် တီႈဝဵင်းတူၼ်ႈတီးၼႆၶႃႈ။ ပလိၵ်ႈသိုၵ်းမၢၼ်ႈ တီႉၺွပ်းလူတ်ႉၵႃး ၼႂ်းၸႄႈဝဵင်းတူၼ်ႈတီး ႁၢဝ်ႈႁႅင်း ႁဵတ်းႁႂ်ႈၵူၼ်းမိူင်း ဢမ်ႇၸၢင်ႈႁႃၵိၼ်လဵင်ႉတွင်ႉသင် ထိုင်တီႈၵူၼ်းမိူင်း ဢမ်ႇႁပ်ႉလႆႈယဝ်ႉလႄႈ ၸင်ႇတိုၵ်းသူၼ်းၵၼ် တႅမ်ႈလိၵ်ႈသႂ်ႇၼိူဝ်ငိုၼ်းၸေႈ ၸႅၵ်ႇၼႂ်းဝၢၼ်ႈၼႂ်းဝဵင်း ႁႂ်ႈၼႄၵၢင်ၸႂ်သၢၼ်ၶတ်း လူၺ်ႈမိပ်ႇႁွၼ်းလူတ်ႉ ပတ်းပိုၼ်ႉတူဝ်ဝဵင်း ဝႃႈၼႆၶႃႈ။ ပိုၼ်ၼႂ်းဝၢၼ်ႈၼႂ်းဝဵင်း ၸွမ်းၵၢတ်ႇလူင်မႃႉ ၵၢတ်ႇမၢႆ 5 ၶိတ်ႉတီႇ သၶႄး ၸိူဝ်းၼႆႉသေလႄႈ ၼိူဝ်ငိုၼ်းၸေႈၼၼ်ႉ တႅမ်ႈဝႆႉဝႃႈ ၼႂ်းဝၼ်းထီႉ 1 လိူၼ်ထူၼ်ႈ 6 2025 ၶၢဝ်းယၢမ်းၵၢင်ၼႂ် 10 မူင်း ႁႂ်ႈတဵၵ်းႁွၼ်းလူတ်ႉၵႃး ၼႄၵၢင်ၸႂ် တၢင်းပတ်းပိုၼ်ႉၸိုင်ႈမိူင်း ဝႃႈၼႆၶႃႈ။ ၵူၼ်းၸၢႆးၼႂ်းပိုၼ်ႉတီႈ လၢတ်ႈၵႂႃႇတၢင်းသိုဝ်ႇၶၢဝ်ႇ ၽူႈတွႆႇႁွၵ်ႈၶဝ်ဝႃႈ ယွၼ်ႉဝႃႈ ပလိၵ်ႈမၢၼ်ႈ တီႉၺွပ်းၵႃး ဢမ်ႇမီးဝႂ်ၼႆႉ ႁၢဝ်ႈႁႅင်းၼႃႇၶႃႈ။ လိၵ်ႈတိုၵ်းသူၼ်း ၼႄၵၢင်ၸႂ်ၼၼ်ႉ လႆႈႁၼ်ပိုၼ်ဝႆႉ ၸွမ်းတၢင်းတင်းၼမ်ၶဝ် ႁႂ်ႈတဵၵ်းႁွၼ်းလူတ်ႉၵႃး ၼႄၵၢင်ၸႂ် မိူဝ်ႈၼႆႉ ဝႃႈၼႆၶႃႈ။ ပေႃးဝႃႈပဵၼ်တီႈ CCTV တႄႉၵေႃႈ ဢမ်ႇပၼ်ႁဵတ်းၼင်ႇၵဝ်ႇ ယွၼ်ႉဝႃႈ ပေႃးၶဝ်ၵူတ်ႇထတ်းႁၼ်တၢင်း CCTV ၼႆ ၵူဝ်ၶဝ်ႁၼ်ၼႃႈႁၼ်လူတ်ႉႁဝ်း မၼ်းဢမ်ႇမီးလွင်ႈႁူမ်ႇလူမ်ႈ မၼ်းမီးၽေး ဝႃႈၼႆၶႃႈ။ မိူဝ်ႈၼႂ်းဝၼ်းထီႉ 30 လိူၼ်ထူၼ်ႈ 5 2025 ပလိၵ်ႈသိုၵ်းမၢၼ်ႈ ၽၢႆႇၵဵပ်းၶွၼ်ႇ လူင်းၵူတ်ႇထတ်းဝႂ်လၢႆႇသိၼ်ႇၵႃး တီႈၼိူဝ်သဵၼ်ႈတၢင်း ၵူႈတီႈတီႈ တီႉၺွပ်းဢဝ်လိူင်ႈၼႆလႄႈ တွၼ်ႈတႃႇၵူၼ်းမိူင်းၼႂ်းပိုၼ်ႉတီႈ ပဵၼ်ဢၼ်ယၢပ်ႇၽိုတ်ႇတႃႇလွင်ႈၵႂႃႇမႃး ဝႃႈၼႆၶႃႈဢေႃႈ။ ၵူၼ်းၸၢႆးၼႂ်းပိုၼ်ႉတီႈ လၢတ်ႈၵႂႃႇတီႈတၢင်းသိုဝ်ႇၶၢဝ်ႇ ၽူႈတွႆႇႁွၵ်ႈၶဝ်ဝႃႈ ပိူၼ်ႈတႄႇပိုတ်ႇႁူင်းႁဵၼ်းၶိုၼ်းယဝ်ႉၶႃႈလူး ၽူၼ်သမ်ႉလိူင်ႇၶႃႈ ပီၼႆႉ ပေႃးဝႃႈမီးလူတ်ႉၵႃးၵႂႃႇသူင်ႇလုၵ်ႈႁဵၼ်း ၵႂႃႇႁူင်းႁဵၼ်း တေဢွၼ်ၵၼ်ယၢပ်ႇၽိုတ်ႇမူတ်းသေယဝ်ႉၶႃႈဢေႃႈ။ မိူၼ်ၼင်ႇၵႃးဢၼ်တေႃႉတၢင်ႇၶူဝ်းၵုၼ်ႇ ႁႃၵိၼ်လဵင်ႉတွင်ႉ ၸိူဝ်းၼႆႉ တေယၢပ်ႇၽိုတ်ႇမူတ်းၶႃႈ။ ၶဝ်ဢမ်ႇႁဵတ်းပၼ်လၢႆႇသိၼ်ႇၵူၼ်းမိူင်းသေ သမ်ႉတီႉၵူၼ်းမိူင်းၸိူင်ႉၼႆယူႇတိၵ်းတိၵ်း ဝႃႈၼႆၶႃႈ။ တီႈဝဵင်းတူၼ်ႈတီးၼႆႉ ၽၢႆႇတၢင်းပလိၵ်ႈသိုၵ်းမၢၼ်ႈ တႄႇၵူတ်ႇထတ်းလူတ်ႉၵႃးဢမ်ႇမီးဝႂ် ဢမ်ႇတိုဝ်းမၢၵ်ႇႁူဝ်လူတ်ႉ ဢမ်ႇမီးၶႅပ်းမၢႆလူတ်ႉ ၸိူဝ်းၼႆႉ မီးၸမ်လိူၼ်ယဝ်ႉသေတႃႉ တႄႇတီႉၺွပ်းၵႃးဢမ်ႇမီးဝႂ်တႄႉၵေႃႈ ၼႂ်းဝၼ်းထီႉ 30 လိူၼ်ထူၼ်ႈ 5 2025 ၼႆႉမႃး ၵူၼ်းမိူင်းၼႂ်းပိုၼ်ႉတီႈ လၢတ်ႈၼႄၼင်ႇၼႆ။ ၶႃႈ ၼႆႉၵေႃႈပဵၼ်ၵူၼ်းမိူင်းၼႂ်းပိုၼ်ႉတီႈၶဝ်ၼႆၶႃႈၼေႃႈ ဢမ်ႇပေႃးၸႂ်လွင်ႈသိုၵ်းမၢၼ်ႈၶဝ် တီႉၺွပ်း ၵႃးဢမ်ႇမီးဝႂ်လၢႆႇသဵၼ်ႇ တီႈၼႂ်းဝဵင်းတူၼ်ႈတီးၼႆၶႃႈ။ ဝႂ်လၢႆႇသဵၼ်ႇၸိူဝ်းၼႆႉ ႁဵတ်းသမ်ႉဢမ်ႇႁဵတ်းပၼ်ပိူၼ်ႈၼႆၼေႃႈ။ ယဝ်ႉၵေႃႈ ၵမ်းၼႆႉသမ်ႉ လမ်းတီႉၺွပ်းပိူၼ်ႈ ႁဵတ်းၼႆၶႃႈ။ ဢၼ်ၼႆႉပဵၼ်လၢႆးသၢင်ႈ ၽၢႆႇတၢင်းၶွင်ႇသီႇသိုၵ်းမၢၼ်ႈၶဝ်ၼႆၶႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ၸဝ်ႈၼႃႈတီႈထႆးၶဝ် ၶဝ်ႈၵူတ်ႇထတ်း ႁွင်ႈသဝ်းႁႅင်းၵၢၼ် တီႈၽူးၵဵတ်ႇ တီႉၺွပ်းလႆႈ ၵူၼ်းၵိၼ်ယႃႈ ႁူၵ်းၵေႃႉၼႆၶႃႈ။ ၸဝ်ႈၼႃႈတီႈထႆးၶဝ် ၶဝ်ႈၵူတ်ႇထတ်း တီႈႁွင်ႈသဝ်းႁႅင်းၵၢၼ် သီႇႁွင်ႈတီႈ ၼႂ်းဝဵင်းၽူးၵဵတ်ႇ မိူင်းထႆးသေလႄႈ တီႉၺွပ်းလႆႈ ႁႅင်းၵၢၼ် သူႇသမ်းၵိၼ်ယႃႈမဝ်းၵမ်ဝႆႉ တႃႇႁူၵ်းၵေႃႉၼႆ ပိုၼ်ၽၢဝ်ႇဢွၵ်ႇဝႆႉ မိူဝ်ႈၼႂ်းဝၼ်းထီႉ 28 လိူၼ်ထူၼ်ႈ 5 2025 ဝႆႉၼင်ႇၼႆ။ တႃႇတေၽဵဝ်ႈမူၺ်းယႃႈမဝ်းၵမ်ၼႆသေလႄႈ ၸဝ်ႈၼႃႈတီႈထႆး လၢႆလၢႆႁွင်ႈၵၢၼ် ၶဝ်ႈၵူတ်ႇထတ်းတီႈဝဵင်းၽူးၵဵတ်ႇ ၵူတ်ႇထတ်းပႃး ဢွင်ႈတီႈႁႅင်းၵၢၼ်ယူႇသဝ်း။ ဝၼ်းၼၼ်ႉ ၵူတ်ႇထတ်းႁႅင်းၵၢၼ် မွၵ်ႈ 130 ၵေႃႉ။ ၼႂ်းၼၼ်ႉ ဢၼ်ၵူတ်ႇထတ်းယဝ်ႉ တေမီး 40 ၵေႃႉသေ တီႉၺွပ်းလႆႈ ႁႅင်းၵၢၼ်ႁူၵ်းၵေႃႉ ၸိူဝ်းသူႇသမ်းယႃႈမဝ်းၵမ်ၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉသေလႄႈ တေသိုပ်ႇၵူတ်ႇထတ်း ဢဝ်လိူင်ႈၵႂႃႇ ၵူၼ်းၵႃႉယႃႈၼႆ တီႈသိုဝ်ႇၶၢဝ်ႇ တၢင်းၽၢႆႇသိုဝ်ႇၶၢဝ်ႇထႆးၶဝ် တႅမ်ႈၵႂႃႇဝႆႉၼင်ႇၼႆ။ ဢေႃႈၶႃႈ ၼႆႉၵေႃႈပဵၼ်လွင်ႈတူင်ႉၼိုင် တၢင်းၽၢႆႇမိူင်းထႆးၶဝ်ၵေႃႈ မီးလွင်ႈၶဵင်ႈၶႅင် လၢႆလၢႆလွင်ႈၼႆၶႃႈၼေႃႈ။ ဝႃႈတေပဵၼ်ၵၢၼ်ၶပ်းၶီႇလူတ်ႉ ဝႃႈၸိူဝ်းၼႆႉၵေႃႈ မီးလွင်ႈၶဵင်ႈၶႅင်ဝႆႉၼႆၶႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ၼႂ်းဝၼ်းလဵဝ်ၵူၺ်းၼႆႉ တီႉၺွပ်းလႆႈ ယႃႈမဝ်းၵမ် တီႈဝဵင်းတႃႈၶီႈလဵၵ်း ၸမ် 3000 သႅၼ်ၼႆၶႃႈ။ မိူဝ်ႈၼႂ်းဝၼ်းထီႉ 27 လိူၼ်ထူၼ်ႈ 5 2025 ၶၢဝ်းယၢမ်းၵၢင်ၼႂ် 10 မူင်းပၢႆၼႆႉ ၸုမ်းပလိၵ်ႈၽဵဝ်ႈမူၺ်းယႃႈမဝ်းၵမ် တီႉၺွပ်းလႆႈ ယႃႈမႃႉၵိုင်ႇငိုၼ်း မွၵ်ႈ 3000 သႅၼ်ပျႃး ၼႂ်းၸႄႈဝဵင်းတႃႈၶီႈလဵၵ်း ၸိုင်ႈတႆးပွတ်းဢွၵ်ႇၼႆၶႃႈၼေႃႈ။ ၽၢႆႇပလိၵ်ႈၽဵဝ်ႈမူၺ်းယႃႈမဝ်းၵမ် တီႉၺွပ်းလႆႈ ၵူၼ်းၸၢႆးသွင်ၵေႃႉ ၶီႇလူတ်ႉၶိူင်ႈ မႃးၼႂ်းဢိူင်ႇဝၢၼ်ႈလူင် တီႈႁိမ်းဝၢၼ်ႈလွႆသထူင်ၼၼ်ႉသေလႄႈ ၵူတ်ႇထတ်းလႆႈ ယႃႈမဝ်းၵမ် တႃႇငိုၼ်း 500 သႅၼ်ပျႃး ၽူၼ်းၼိုင်ႈလုၵ်ႈ ပဵၼ်ၵူၼ်းၼုမ်ႇသႅၼ်း ဢႃႇယု 19 ပီ ဝႃႈၼႆၶႃႈ။ မိူဝ်ႈၶၢဝ်းယၢမ်းဝၢႆးဝၼ်း 3 မူင်းၼၼ်ႉ တီႉၺွပ်းလႆႈ ၵူၼ်းၸၢႆးထႅင်ႈ သၢမ်ၵေႃႉ ၶီႇလူတ်ႉၶိူင်ႈမႃးသၢမ်လမ်း ၼႂ်းပွၵ်ႉဝဵင်းၵႅဝ်ႈ ဝၢၼ်ႈတူၼ်ႈၵေႃႉၼွၵ်ႈ ၶဝ်ၸိူဝ်းၼႆႉ တေႃႉယႃႈဢၢႆႉမႃးတႃႇ 5 ၵီႇလူဝ်ႇၼႆၶႃႈၼေႃႈ။ ၵိုင်ႇငိုၼ်းမွၵ်ႈ 500 သႅၼ်ပျႃးလႄႈ ၽူၼ်းသၢမ်လုၵ်ႈ။ ၵူၼ်းၸိူဝ်းတေႃႉယႃႈမဝ်းၵမ်မႃးၼႆႉ ပဵၼ်ၵူၼ်းၼုမ်ႇသႅၼ်း ဢႃႇယု 20 ပီၶိုၼ်ႈၼိူဝ်ၼႆၶႃႈ။ လႆႈႁူႉဝႃႈ ယၢမ်းလဵဝ် ပလိၵ်ႈၶဝ် တီႉၺွပ်းဢဝ်လိူင်ႈ လူၺ်ႈတၢင်းၽိတ်းယႃႈမဝ်းၵမ်ဝႆႉ တီႈႁူင်းပလိၵ်ႈ ႁွင်ႈလိုၵ်ႉ ၸႄႈဝဵင်းတႃႈၶီႈလဵၵ်း။ ၽၢႆႇၵူတ်ႇထတ်းၽဵဝ်ႈမူၺ်းယႃႈမဝ်းၵမ်ၶဝ် တေသိုပ်ႇသွၵ်ႈႁႃ ၵူၼ်းၸိူဝ်းၵဵဝ်ႇၶွင်ႈၸွမ်းလိူင်ႈၼႆႉသေလႄႈ ဢဝ်တၢင်းၽိတ်းၵႂႃႇ ဝႃႈၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်လွင်ႈတူင်ႉၼိုင် ၽၢႆႇတၢင်းၶွင်ႇသီႇသိုၵ်းမၢၼ်ႈၶဝ်ၼႆၶႃႈၼေႃႈ။ ၵေႃႈမီးလွင်ႈတီႉၺွပ်းယႃႈမဝ်းၵမ်ယူႇၼႆၶႃႈ။ ၵူၺ်းၵႃႈ ဢၼ်တီႉၺွပ်းလႆႈၼၼ်ႉ တေပဵၼ်ၵမ်ႈဢေႇၵူၺ်းၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၼႂ်းပိုၼ်ႉတီႈမိူင်းႁူမ်ႈတုမ် လၢႆလၢႆပိုၼ်ႉတီႈၼႆႉၼေႃႈ ၵေႃႈမီးယႃႈမဝ်းၵမ်ၼႆၶႃႈၼေႃႈ။ ဝႃႈတေပဵၼ်ၼႂ်း KTV ဝႃႈၸိူင်ႉၼႆ သူႇသမ်းယႃႈမဝ်းၵမ်ၵၼ် လွတ်ႈလွတ်ႈလႅဝ်းလႅဝ်း လႆႈႁူႉၸွမ်းၸိူင်ႉၼႆဝႆႉၼႆၶႃႈဢေႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ်ၶုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈ။ ယိၼ်းၸူမ်းၼပ်ႉယမ်ယႂ်ႇၼမ်သေၶႃႈ ၸၢႆးၵေႃႈလႆႈ မႂ်ႇသုင်ၶႃႈ။